မိၼ်းဢွင်ႇလၢႆႇ လႆႈႁပ်ႉၸုမ်ႈၶူးပႃႇမွၵ်ႉၶ ၽၢႆႇပၢႆးမၢၵ်ႈမီးထႅင်ႈယဝ်ႉ။ ဢၼ်ၼႆႉတႄႉၵေႃႈ လႆႈဝႃႈၵတ်ႉၶႅၼ်ႇတႄႉတႄႉဝႃႈဝႃႈၶႃႈၼေႃႈ။ မိၼ်းဢွင်ႇလၢႆႇၼႆႉ ဢမ်ႇဝႃႈတေပဵၼ်ၽၢႆႇၵၢၼ်မိူင်းၵၢၼ်သိုၵ်း ၽၢႆႇပၢႆးမၢၵ်ႈမီး ၽၢႆႇပၢႆးပိင်ႇၺႃႇ လႄႈ ၽၢႆႇပၢႆးယူႇလီၸိူဝ်းၼႆႉ လႆႈႁပ်ႉၸုမ်ႈၶူးမႃးတင်းၼမ်တင်းလၢႆ။ ဢၼ်မၼ်းလႆႈလၢတ်ႈဝႆႉဝႃႈ ၶၢဝ်းတၢင်း 2 ပီ တေႁဵတ်းႁႂ်ႈဝၢၼ်ႈမိူင်း ၼႂ်းမိူင်းႁူမ်ႈတုမ် ၶိုၼ်ႈယႂ်ႇမႂ်ႇသုင် ဢၼ်ဝႃႈၼၼ်ႉ တေပဵၼ်လႆႈတႄႉယူႇၶႃႈယဝ်ႉၼေႃႈ။ ဢလူဝ်ႇ ၸုမ်ႈၼႆႉတႄႉ လႆႈတႄႉလႆႈဝႃႈ လႆႈဢဝ်လႆႈထႅင်ႈလႄႈၶႃႈၼေႃႈ။ ၸူဝ်ႈမၼ်းၸၢႆး လႆႈယိပ်းဢမ်းၼၢတ်ႈၸိုင်ႈမိူင်းမႃးၼႆႉၶႃႈၼေႃႈ ရတ်ႉသျႃးမွပ်ႇဢၢပ်ႈပၼ်မၼ်းၸၢႆးၼႆႉၼႆ လၢႆလၢႆပွၵ်ႈလၢႆလၢႆၵမ်း လႄႈ ၸုမ်ႈၶူးဢၼ်မၼ်းၸၢႆး ယၢမ်ႈလႆႈသမ်ႉ မီးသင်လၢႆလၢႆၼႆ ဝၼ်းမိူဝ်ႈၼႆႉ ႁဝ်းၶႃႈမႃးႁပ်ႉထွမ်ႇငိၼ်းၵႂႃႇၸွမ်းၵၼ်။ မိူဝ်ႈၼႆႉၵေႃႈ ထိုင်မႃးဝၼ်းထီႉ 19 ၼႂ်းလိူၼ်ဢေႃးၵၢတ်ႉ ဢမ်ႇၼၼ် ၼႂ်းလိူၼ်ထူၼ်ႈ 8 ပီ 2026 ၶႃႈၼေႃႈ။ မိူဝ်ႈဝၼ်းထီႉ 17 ၼႂ်းလိူၼ်ဢေႃးၵၢတ်ႉ ဢမ်ႇၼၼ် ၼႂ်းလိူၼ်ထူၼ်ႈ 8 ပီ 2026 ၼၼ်ႉၼႆႉ ၵႂႃႇဢုပ်ႇဢူဝ်းၽၢႆႇပၢႆးမၢၵ်ႈမီး တီႈမိူင်းရတ်ႉသျႃး ၶၢဝ်းတၢင်း တီႈမိူဝ်ႈဝၼ်းထီႉ 17 18 19 မိူဝ်ႈၼႆႉၼၼ်ႉၶႃႈၼေႃႈ။ မိူဝ်ႈၼႆႉသမ်ႉၼႆႉ ၶၢဝ်ႇငၢဝ်းဢွၵ်ႇမႃးၶႃႈၼေႃႈ လႆႈႁပ်ႉၸုမ်ႈၶူးၽၢႆႇပၢႆးမၢၵ်ႈမီး တီႈၸၼ်ႉၸွမ်မိူင်းရတ်ႉသျႃးၶဝ် မွပ်ႇဢၢပ်ႈပၼ်မၼ်းၸၢႆးၼႆၶႃႈၼေႃႈ။ လႆႈဝႃႈၵတ်ႉၶႅၼ်ႇတႄႉတႄႉဝႃႈဝႃႈၶႃႈၼေႃႈ ၵႂႃႇၶၢဝ်းတၢင်းလၢႆဝၼ်းဝႆႉ။ လႄႈ လိူဝ်သေၼၼ်ႉၵေႃႈ ဢၼ်မၼ်းၸၢႆးၵႂႃႇၼႆႉၵေႃႈ တွၼ်ႈတႃႇမိူင်းႁူမ်ႈတုမ်မႃးလႄႈတင်း မိူင်းရတ်ႉသျႃး ၸမ်ၸႂ်ၵၼ်မႃးလိူဝ်ၵဝ်ႇ။ ၵမ်းၼႆႉသမ်ႉ ႁဝ်းၶႃႈမႃးတူၺ်း ၵဵဝ်ႇၵပ်းလွင်ႈၸုမ်ႈၶူး ဢၼ်မိၼ်းဢွင်ႇလၢႆႇ ယၢမ်ႈလႆႈမႃး တႄႇၸဵမ်မိူဝ်ႈမၼ်းၸၢႆး ယိပ်းဢႃႇၼႃႇၸိုင်ႈမိူင်းမႃး တေႃႇထိုင်ယၢမ်းၽွင်းမိူဝ်ႈလဵဝ် မၼ်းလႆႈႁပ်ႉသီႇပွၵ်ႈသီႇၵမ်းၼႆၶႃႈၼေႃႈ။ ပွၵ်ႈမၢႆၼိုင်ႈ မိူဝ်ႈၼႂ်းဝၼ်းထီႉ 23 ၼႂ်းလိူၼ်ၸုၼ်ႇ ပီ 2021 ၼၼ်ႉၼႆႉ မၼ်းလႆႈႁပ်ႉၸုမ်ႈၶူးၽၢႆႇၸၼ်ႉၸွမ်ၵၢၼ်သိုၵ်း ဢၼ်ၼၼ်ႉတႄႉၵေႃႈ တေပဵၼ်ၽၢႆႇၵၢၼ်သိုၵ်းၼၼ်ႉၶႃႈၼေႃႈ။ ယူႇတီႈၽၢႆႇၸၼ်ႉၸွမ်ၵၢၼ်သိုၵ်း တီႈမိူင်းရတ်ႉသျႃးၶဝ် မွပ်ႇဢၢပ်ႈပၼ်မၼ်းၸၢႆးၼႆၶႃႈၼေႃႈ။ လိူဝ်သေၼၼ်ႉၵေႃႈ ၶေႃႈထီႉသွင် ပွၵ်ႈမၢႆသွင်သမ်ႉၼႆႉ မိူဝ်ႈၼႂ်းဝၼ်းထီႉ 3 ၼႂ်းလိူၼ်ဢေႇပရႄႇ ပီ 2023 ၼၼ်ႉၼႆႉ မၼ်းၸၢႆးယၢမ်ႈလႆႈႁပ်ႉၸုမ်ႈၶူးၽၢႆႇၶူးမေႃလူင် တီႈၽၢႆႇၵၢၼ်ၶူၼ်ႉၶႂႃႉ တီႈၼႂ်းမိူင်းရတ်ႉသျႃးၶဝ် မွပ်ႇဢၢပ်ႈပၼ်မၼ်းၸၢႆး။ ဢၼ်ၼႆႉၵေႃႈ တေပဵၼ်ၽၢႆႇပၢႆးပိင်ႇၺႃႇၼၼ်ႉၶႃႈၼေႃႈ။ လႄႈတင်းၽၢႆႇပၢႆးသၢႆႊၶဝ်ၸိူဝ်းၼၼ်ႉၶႃႈၼႃႇ။ မၼ်းၸၢႆး လႄႈၵတ်ႉၶႅၼ်ႇၽၢႆႇၼႆႉ မိူင်းရတ်ႉသျႃးၶဝ်ၵေႃႈ မွပ်ႇဢၢပ်ႈပၼ်မၼ်းၸၢႆးထႅင်ႈ။ လိူဝ်သေၼၼ်ႉၵေႃႈ ၼႂ်းပွၵ်ႈထီႉသၢမ်သမ်ႉၼႆႉ မိူဝ်ႈၼႂ်းဝၼ်းထီႉ 5 ၼႂ်းလိူၼ်ၾႅပ်ႇဝႃႇရီႇ ပီ 2026 ၶႃႈၼေႃႈ မၼ်းလႆႈႁပ်ႉၸုမ်ႈၶူးၽၢႆႇဢုပ်ႉပိူင်ႇ ၸုမ်ႈၶူးၽၢႆႇဢုပ်ႉပိူင်ႇ ပႃႇမွၵ်ႉၶလူင် ဢၼ်မၼ်းၸၢႆးႁၢႆလၢႆၵႂႃႇၵမ်း ဢၼ်ငိၼ်းဝႃႈ ၶၢဝ်ႇမၼ်းၸၢႆးလႆႈလူႉႁၢႆတၢႆၼေႃႈၼၼ်ႉၶႃႈၼႃႇ။ ဢၼ်ၶဝ်တင်းယဝ်ႉၵၼ်ယူႇဝႃႈ မၼ်းၸၢႆးၼႆႉ ၵႂႃႇႁဵတ်းလိၵ်ႈမႃး မၼ်းလႆႈႁၢႆၵႂႃႇလႄႈ တီႈၸၼ်ႉၸွမ်တႃႈၵုင်ႈၶႃႈၼေႃႈ။ ဢၼ်ၼၼ်ႉၵေႃႈ မၼ်းၸၢႆးလႆႈႁပ်ႉၸုမ်ႈၶူးၵႂႃႇယဝ်ႉၼႆၶႃႈၼႃႇ။ မိူဝ်ႈပွၵ်ႈထီႉသၢမ်ၶႃႈၼေႃႈ။ ပွၵ်ႈထီႉသီႇသမ်ႉၼႆႉ တေပဵၼ်ပွၵ်ႈၵမ်းၼႆႉၼႃႇၶႃႈၼေႃႈ။ ၼႂ်းဝၼ်းထီႉ 19 ၼႂ်းလိူၼ်ဢေႃးၵၢတ်ႉ ဢမ်ႇၼၼ်ၵေႃႈ ၼႂ်းလိူၼ်ထူၼ်ႈ 8 ပီ 2026 ၼႆႉၼႆႉ ယူႇတီႈၸၼ်ႉၸွမ်ၶူးမေႃလူင် တီႈၸၼ်ႉၸွမ်မိူင်းရတ်ႉသျႃးၶဝ် မွပ်ႇဢၢပ်ႈပၼ် ဢၼ်ၼၼ်ႉတႄႉၵေႃႈ တေပဵၼ်ၸၼ်ႉၸွမ်ၽၢႆႇပၢႆးမၢၵ်ႈမီးၼၼ်ႉၶႃႈၼေႃႈ။ မွပ်ႇဢၢပ်ႈပၼ်ၸုမ်ႈၶူးမၼ်းၸၢႆး လႆႈႁပ်ႉထႅင်ႈယဝ်ႉ ၽၢႆႇပၢႆးမၢၵ်ႈမီးၼႆႉၶႃႈၼႃႇ။ လႆႈဝႃႈၵတ်ႉၶႅၼ်ႇတႄႉတႄႉၶႃႈၼေႃႈ မိၼ်းဢွင်ႇလၢႆႇၼႆႉၶႃႈၼေႃႈ။ လႄႈ မၼ်းၸၢႆး တႅင်ႇတင်ႈတူဝ်မၼ်းၸၢႆး ၶိုၼ်ႈမႃးပဵၼ်ၸွမ်ၸိုင်ႈမႂ်ႇမိူင်းႁူမ်ႈတုမ် ပွၵ်ႈၵမ်းၼႆႉ ပွၵ်ႈၵမ်းၼႆႉယဝ်ႉၵေႃႈ မၼ်းၸၢႆးၵႂႃႇဢႅဝ်ႇယဵမ်ႈ တီႈမိူင်းရတ်ႉသျႃးၵေႃႈ ပဵၼ်ပွၵ်ႈဢွၼ်တၢင်းသုတ်းၼႆႉ ၸူဝ်ႈမၼ်းၸၢႆးပဵၼ်ၸွမ်ၸိုင်ႈမႃးၼႆႉၶႃႈၼေႃႈ။ တေႃႈလဵဝ်တႄႉၵေႃႈ ၵမ်းၼႆႉ ႁဝ်းၶႃႈမႃးပႂ်ႉတူၺ်းၵႂႃႇၸွမ်းၵၼ်ဝႃႈ ၸုမ်ႈတႄႉၵေႃႈ လႆႈၼမ်ၼႃႇၶႃႈၼေႃႈ။ ၶူးၸၵႃႉၶူး ၵဵဝ်ႇၵပ်းလွင်ႈၶူးၸုမ်ႈၼႆႉ တင်းၼမ်တင်းလၢႆ လႄႈ ၼႂ်းသိုဝ်ႇတူင်ႇဝူင်းၸၢဝ်းမၢၼ်ႈ လႄႈ ၼႂ်းသိုဝ်ႇတူင်ႇဝူင်း ၼႂ်းမိူင်းႁူမ်ႈတုမ် တင်းၼမ်တင်းလၢႆ ဢွၼ်ၵၼ်သႄႉ ဢွၼ်ၵၼ်ဝႃႈ 0-1 ၶႃႈၼေႃႈ။ ဢွၼ်ၵၼ်ၵိူဝ်ႉဝႃႈ မိၼ်းဢွင်ႇလၢႆႇၼႆႉ မၼ်းလႅပ်ႈၵၼ်တင်း ၶူးၸုမ်ႈ ၶူးဢၼ်ႁပ်ႉၸုမ်ႈၶူးၼၼ်ႉၶႃႈၼေႃႈ။ မၼ်းမိူၼ်တင်း ၽီၶႄႇလီလီၼႆႉၶႃႈဝႃႈၼေႃႈ။ ၽီၶႄႇတႄႉ ပီႈၼွင်ႉတႆးၵေႃႈ တႆးသဵဝ်ႇၶဝ် တေႁၼ်ၵၼ်ၶႃႈယဝ်ႉၼေႃႈ။ ဝႃႈၵႄႈတူၺ်းၸိူင်ႉၶႄႇၼၼ်ႉၶႃႈၼႃႇ။ ဢၼ်တိုဝ်းမၢၵ်ႇႁူဝ်လႄႈၼႆႉ ဢၼ်ၶူဝ်းႁူင်ယုင်ႈႁူင်ယုင်ႈၼႆႉ ဢဝ်မိုဝ်းယိုၼ်ႈၵႂႃႇတၢင်းၼႃႈၵေႃႈ ၵျွၵ်ႉပုၵ်ႉၵျွၵ်ႉပုၵ်ႉၼၼ်ႉၶႃႈၼေႃႈ။ တေလႆႈဝႃႈ ၽီၸိူင်ႉႁိုဝ်ၶႃႈလႃႇၼၼ်ႉ ပဵၼ်ၵႂၢမ်းတႆး ၽီၵျွၵ်ႉပုၵ်ႉၵျွၵ်ႉပုၵ်ႉၼႆၶႃႈ။ ပိူၼ်ႈဢွၼ်ၵၼ်သႄႉ ဢွၼ်ၵၼ်ဝႃႈ တင်းၼမ်တင်းလၢႆၶႃႈၼေႃႈ။ ပီႈၼွင်ႉၶဝ် ၶႂ်ႈလူဝ်ႇမီးတၢင်းႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်လႆႈတၢင်းႁၼ်ထိုင် သိုဝ်ႉၸွမ်းဝႆႉ တၢင်းတႂ်ႈဝီႇတီႇဢူဝ်ႇၶဝ်ၼႆႉလႄႈၶႃႈၼေႃႈ။ မႂ်ႇသုင်တင်းမူတ်းတင်းသဵင်ႈၶႃႈ။ ၵဵပ်းသိုပ်ႇပိုၼ်ၽႄႈ ၶႃႈႁဝ်း ယွတ်ႈဢိၼ်း။